ပႆၶႃႈ။ မႃးႁဝ်းပတ်ႉၶဝ်ႈၸွမ်းၵၼ် မႃးႁဝ်းပတ်ႉၶဝ်ႈၸွမ်းၵၼ်ၶႃႈ။ မီးပီႈပီႈၼွင်ႉၼွင်ႉ ဢၼ်ထၢမ်မႃးဝႃႈ ပတ်ႉၶဝ်ႈၼႆႉ ပတ်ႉတီႈလႂ်ၼႆ။ ဢၼ်ၼႆႉပဵၼ်ၶဝ်ႈၼႃးထုင်ႉပူင်းၶႃႈ၊ ထုင်ႉပူင်း ၸႄႈဝဵင်းတွၼ်ႈတီးၶႃႈ။ ၼမ်ႉၼႆႉ လိုၵ်ႉလိုၵ်ႉၵေႃႈ မီးတီႈၼႆႈၶႃႈၼေႃႈ။ ဢၼ်ၸိူဝ်းထၢမ်မႃးဝႃႈ ပီႈမေႃပတ်ႉၼႃး မေႃပတ်ႉၶဝ်ႈသေႁႃႉၼႆ မေႃယူႇၶႃႈ။ သင်ဝႃႈၶႂ်ႈလႆႈၵူၼ်းပၼ်ၵေႃႈ မႃးႁွင်ႉလႆႈၶႃႈ။ ၼမ်ႉတႄႉ ဢမ်ႇပေႃးလိုၵ်ႉၵႂႃႇၶႃႈၼေႃႈ။ မီးၶႃႈၼႆႉၵူၺ်း ၼမ်ႉတႄႉၵေႃႈ ဢၼ်ထၢမ်မႃးတီႈၶႃႈလူင်းၵႂႃႇၶလိပ်ႉမိူဝ်ႈဝႃးၶႃႈၼႃႇ၊ မိူဝ်ႈဝႃးဝၼ်းထီႉ 20 မိူဝ်ႈၼႆႉဝၼ်းထီႉ 21 မိူဝ်ႈၼႆႉၵေႃႈ မႃးပတ်ႉထႅင်ႈၼိုင်ႈဝၼ်းၶႃႈ။ တၢင်းလိုၵ်ႉၼမ်ႉ ပတ်ႉၶဝ်ႈပီႈၼွင်ႉထုင်ႉပူင်းၵေႃႈ မိူၼ်ၸိူင်ႉၼႆၶႃႈ။ မၢင်ၸိူဝ်းၵေႃႈ တေထၢမ်မႃးဝႃႈ ပတ်ႉၶဝ်ႈ ပတ်ႉၼမ်ႉ ဢၼ်ပိူၼ်ႈဝႃႈယဝ်ႉၼႆ မႅၼ်ႈယဝ်ႉၶႃႈၼေႃႈ။ မၢင်ၸိူဝ်းထၢမ်မႃးဝႃႈ ဢမ်ႇမီးတိၼ်ၶႃႈႁႃႉၼႆ၊ မီးယူႇၶႃႈ၊ တိၼ်ၵေႃႈမီးၶႃႈဢေႃႈ။ ၼမ်ႉၼမ်ပႄႇၸႂ်ၶႃႈၼေႃႈ။ မႃးၵိၼ်ၸၢင်ႈၼႆၶႃႈ၊ မႃးၵိၼ်ၸၢင်ႈတူဝ်။ သင်ဝႃႈဢမ်ႇၵိၼ်ၸၢင်ႈၵေႃႈ ဢမ်ႇလႆႈၶႃႈ။ ငိုၼ်းၼႆႉၵေႃႈ ပိူၼ်ႈၵဵပ်းၼႃႇၶႃႈ။ မႃးၵိၼ်ၸၢင်ႈၼႃး ၼႃးႁွမ်ၼုတ်ႉၶႃႈၶႃႈ။ ဢူၺ်း ၵေႃႈတၢင်းလင်ၼႃႇ ၼုတ်ႉ၊ ၵေႃႈမိူဝ်ႈႁဝ်းဢူပ်ႇၼႃႇ ၼုတ်ႉ။ မႃးၶႃႈလႄႈ မႃးၶႃႈ မႃးၶႃႈ မႃးၶႃႈ။ ၵတ်းယဵၼ်ၸႂ်လီၶႃႈၼႃႇၶႃႈ။ ၵေႃႈၶႂ်ႈမႃးယူႇထုင်ႉပူင်းတႄႉ လူဝ်ႇလႆႈတူဝ်သုင်သုင်ဢိတ်းၶႃႈၼေႃႈ။ တႄႇဝႃႈတူဝ်ၶႃႈတႄႉ မၼ်းပွၵ်ႈပူၼ်ႉတီႈၼႃႇၶႃႈ။